မႂ်ႇသုင်ၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ တေပီႈၼွင်ႉၶဝ် မႃးလႄႇတူၺ်း လွႆသၵေး ဝဵင်းၵဵင်းမႂ်ႇ ၸိုင်ႈထႆး ၼႆၶႃႈၼေႃႈ။ ၼႆႉၵေႃႈ တေပဵၼ်တၢင်းႁၢင်ႈလီ လွႆသၵေး ၼႆၶႃႈၼေႃႈ။ တူၺ်းၵႂႃႇတၢင်းပုၼ်ႉၵေႃႈ တေပဵၼ် တူင်ႈၼႃးၶပ်ႉၸႅၼ်ႇ လင်ႁိူၼ်းၶပ်ႉၸႅၼ်ႇ ၼႆၶႃႈၼေႃႈ။ ၼႆႉၶႃႈ ၼႆႉၵေႃႈ တေပဵၼ်တၢင်းၶိုၼ်ႈၶႃႈ။ ၶိုၼ်ႈမႃးၼႆႉ ၼႆႉၵေႃႈ တေပဵၼ်ၵွင်းမူးလူင်ယႂ်ႇယႂ်ႇၶႃႈ။ မိူဝ်ႈလဵဝ် ပိူၼ်ႈတိုၵ်ႉသၢင်ႈယူႇ ၼႆၶႃႈၼေႃႈ။ ပဵၼ်ဢၼ်ႁၢင်ႈလီႁၢင်ႈငၢမ်း ႁၢင်ႈလီတႃဝႆႉၶႃႈ။ ၵၢင်တႄႉၵၢင်ဝႃႈ ၼႆၶႃႈၼေႃႈ။ တူၺ်းၶႃႈ ပီႈၼွင်ႉၶဝ်ၶႃႈ ပဵၼ်သီၶၢဝ်သီၶမ်း ၼႆၶႃႈၼေႃႈ။ တၢင်းၼႂ်းၼိုင်ႈ ၶႅၼ်းတေႁၢင်ႈလီ ၼႆၶႃႈၼေႃႈ။ ၼႆၶႃႈ ဝႃႈၽြႃးထၢတ်ႈလွႆသၵေး ၼႆၶႃႈၼႃႇ ၼႆႉ ပိူၼ်ႈတိုၵ်ႉသၢင်ႈဝႆႉၶႃႈၼေႃႈ။ ၼႆႉ တၢင်းၼႂ်းၼႆႉၵေႃႈ ပိူၼ်ႈတိုၵ်ႉသၢင်ႈ ပိူၼ်ႈတိုၵ်ႉတႃႁၢင်ႈမၼ်း ၼႆၶႃႈၼေႃႈ။ ၼႆႉၵေႃႈ တေပဵၼ် သၵၢႆႇဝွၵ်ႉ ၼႆၶႃႈ။ သၵၢႆႇဝွၵ်ႉ လွႆသၵေး ၼႆၶႃႈ။ ၵႃႈၶဝ်ႈမၼ်းၵေႃႈ ၼိုင်ႈၵေႃႉၼႆႉ 40 ဝၢတ်ႇ ငိုၼ်းထႆး ၼႆၶႃႈၼေႃႈ။ ၵေႃႈပဵၼ်ငိုၼ်းမၢၼ်ႈၼႆႉ တေမွၵ်ႈ 2000 ၼၼ်ႉၵေႃႈ 4000 ၼၼ်ႉၶႃႈၼေႃႈ။ 4000 5000 ၼၼ်ႉၶႃႈၼေႃႈ။ ၵႃႈၶဝ်ႈမၼ်းၼေႃႈ။ ၼႆၶႃႈ သၵၢႆႇဝွၵ်ႉၼႆႉ ပေႃးဝႃႈ ၼႂ်းၸဵင်းမႆႇၼႆႉ ၽႂ်ဢမ်ႇလႆႈမႃး လႅၼ်ႈတိုၼ်းမီးၶႃႈၼေႃႈ။ ၼႆႉ မႃးတူၺ်း ၽြႃးထၢတ်ႈထႅင်ႈၵမ်းၵၼ်ၼႆႉ တၢင်းၼႂ်းၼႆႉ ပိူၼ်ႈတေတိုၵ်ႉသၢင်ႈ တိုၵ်ႉတႃသီ ၼၼ်ႉၶႃႈၼေႃႈ။ ၼႆႉ ႁၢင်ႈလီတႃဝႆႉၶႃႈၼႆႉ ပွင်ႇယဝ်ႉတႄႉ ၼႆႉ တွင်ႉၽႃႉၵေႃႈ ပဵၼ်ၸႂ်ၼႃႇၶႃႈ။ မိူဝ်ႈၼႆႉၵေႃႈ တွင်ႉၽႃႉၵေႃႈ ၵုမ်းငုမ်းဝႆႉၼႆႉ ပေႃးလႅတ်ႇမႆႈၶႃႈၼေႃႈ။ မိူၼ်ၽႃႉၽူၼ်ၼႆႉ တေတူၵ်းတူၵ်းၼႆၶႃႈၼေႃႈ။ ၼႆၶႃႈ ပီႈၼွင်ႉၶဝ် လၢႆလၢႆတီႈၵေႃႈ ဢွၼ်ၵၼ်မႃးလႄႇၵၼ်ၼမ်ဝႆႉၶႃႈၼေႃႈ။ ပေႃးဝႃႈၶဝ်ၵႂႃႇလႄႇ ၶဝ်ၵႂႃႇတၢင်းၼႆႉၶႃႈၼေႃႈ။ ၼႆႉ ၶဝ်ၵႂႃႇတၢင်းပုၼ်ႉ ယဝ်ႉၵေႃႈ ၵႂႃႇၸုၵ်းၼိူဝ်ပုၼ်ႉ ဢဝ်ထၢႆႇၶႅပ်းႁၢင်ႈႁၼ် ၼႂ်းမိူင်းၵဵင်းမႆႇၼၼ်ႉၶႃႈၼေႃႈ။ ၼႆႉ ၵမ်းၼႆႉ ႁဝ်းၵႂႃႇၶဝ်ႈမႃးတူၺ်းတၢင်းၼႂ်းမၼ်းၶႃႈၼေႃႈ။ ၼႆႉ ၶဝ်ႈမႃးဝႃႈ ၶဝ်ႈမႃးယဝ်ႉ ထၢႆႇဝီႇတီႇဢူဝ်ႇသေ မႃးၼႄပီႈၼွင်ႉၶဝ်ဢိတ်းၼိုင်ႈၼႆၶႃႈၼေႃႈ။ ၼႆႉၶႃႈ ႁဝ်းၵေႃႈတေပႆၵႂႃႇ ပႆၵႂႃႇတီႈၼႆႈၶႃႈၼေႃႈ။ ပႆၵႂႃႇတီႈၼႆႈ ၶဝ်ႈၵႂႃႇ တေၵႂႃႇတၢင်းၼႂ်းပုၼ်ႉၶႃႈၼေႃႈ။ တေၵႂႃႇထၢႆႇၶႅပ်းႁၢင်ႈတၢင်းၼႂ်းပုၼ်ႉၶႃႈ။ ပေႃးဝႃႈ ၽႂ်မီးဢူၺ်းၵေႃႉပီႈၼွင်ႉၼႆ မႃးလႄႇၵၼ် ၸွမ်းၵၼ်ၼမ်ၼမ် လႆႈမီး ၵူၼ်းထၢႆႇၶႅပ်းႁၢင်ႈပၼ်ၼၼ်ႉၶႃႈၼေႃႈ။ ပေႃးဝႃႈမႃးၸွမ်းၵၼ် သွင်သၢမ်ၵေႃႉၼႆ တေလႆႈမီးၵူၼ်းထၢႆႇၶႅပ်းႁၢင်ႈပၼ်ၵၼ်ၼၼ်ႉၶႃႈၼေႃႈ။ ပေႃးဝႃႈမႃးၵေႃႉလဵဝ် ဢမ်ႇပဵၼ်သင်ၶႃႈ၊ ထၢႆႇၶႅပ်းႁၢင်ႈၵေႃႉလဵဝ်ၵေႃႈ ၶႅမ်ႉၶႃႈၼႃႇ။ ၼႆႉ ပႆၶဝ်ႈၵႂႃႇ ပေႃးဝႃႈယၢမ်ႈယူႇၼႂ်းသုင် ပေႃးဝႃႈယၵ်ႉၵူဝ် ၵူဝ်ဢၼ်ပဵၼ် ၵူဝ်တီႈသုင်ၼႆတႄႉ မႃးလႄႈ ႁူဝ်ၸႂ်တႄႉ ပဵၼ်တုတ်း ပဵၼ်တုတ်းၶႃႈၼႃႇ။ ၼႆႉ ႁဝ်းၶႃႈ ၼႆႉ မီးပီႈၼွင်ႉၶဝ် မၢင်ၵေႃႉၼႆႉ ပေႃးၵူဝ်ၶႂၢမ်းသုင်ၼေႃႈ ပိူၼ်ႈဝႃႈၼႃႇ တေမီးလၢၼ်ႉၵေႃႇၽီႇၸွမ်းၼႆၶႃႈၼေႃႈ။ ၼႆႉၶႃႈ မႃးတူၺ်းၵၼ်ၼေႃႈ။ ၼႆႉၵေႃႈ တူၺ်းၵၼ်ၼႆႉၵေႃႈ ႁၢင်ႈလီႁၢင်ႈငၢမ်းၶႃႈၼေႃႈ။ ဝီႇတီႇဢူဝ်ႇႁူဝ်ၼႆႉၵေႃႈ ႁဝ်းၶႃႈ တေၶိုၼ်းလိုဝ်ႈဝႆႉတီႈၼႆႈၶႃႈၼေႃႈ။ ၸင်ႇၵွႆႈၺႃးၵၼ်မႃးထႅင်ႈ ဝီႇတီႇဢူဝ်ႇႁူဝ်ၼႃႈၼႆႉၶႃႈၼေႃႈ။ ၶွပ်ႈၸႂ်ယႂ်ႇၼမ်ၵူႈၵေႃႉၶႃႈ တီႈၶဝ်ႈမႃးတူၺ်းပၼ်ႁႅင်းၵၼ်ၶႃႈၼေႃႈ။